မႃးၶိုၼ်ႈလွႆႁႃႁဵတ်းၸွမ်းၵၼ်။ မိူဝ်ႈၼႆႉ တေၵႂႃႇႁႃႁဵတ်းၼႂ်းလွႆၼႆႉ ထမ်ႇမတႃႇ။ မႃးၶႃႈ ၵႂႃႇတူၺ်းၸွမ်းၵၼ်ဝႃႈ တေလႆႈႁဵတ်းၼမ်ၵၼ်။ ၼႆႉၵေႃႈ တၢင်းလူတ်ႉပိူၼ်ႈၶိုၼ်ႈၵႂႃႇ ဢူဝ်ႈ ၸၼ်မႃးၸၼ်။ လဵဝ်ထိုင်ၼႂ်းလွႆလဵဝ် ထႆႇမႄႈမႃးၶႃႈ။ ၶႃႈ ၵႂႃႇႁႃႁဵတ်းၵၼ်။ မႃး မႃးၶႃႈ ႁႃႁဵတ်း။ လဵဝ်ႁၼ်ႁဵတ်းယဝ်ႉလႄႈ ထႆႇၼႄတၢင်းၵၼ်။ မႃးၶႃႈ မႃးၶႃႈ ၶိုၼ်ႈလွႆႁႃႁဵတ်းၸွမ်းၵၼ်။ ၸႂ်ႈ။ ထႅင်ႈမႄႈတိုၵ်ႉၵၢင်ၼႆႉ။ ႁႃး။ ဢေႃႈ။ ႁႃး။ ၸႂ်ႈႁဵတ်းသၢင်ႈၵေႃႈ ႁဵတ်းတေႃႇႁွႆးယူႇ။ မၼ်းၸႂ်ႈႁဵတ်းသၢင်ႈ မၼ်းမႃးၸႂ်ႈႁဵတ်းသၢင်ႈဝူၺ်း ၸႂ်ႈ။ ႁႃး။ ၼၼ်ႉ။ ႁွႆးဢိူဝ်ႈ။ ၵဵင်ႇဢဝ်လႄႈ ၶဝ်ၶဵဝ်ႈ။ ဢဝ်တီႈၵၢၼ်ၼႆႉ ဢမ်ႇၸႂ်ႈ။ ဢၼ်ႁႃတီႈၵၢၼ်ၼႆႉ ဢမ်ႇၸၼ်ပေႇၸႂ်။ မႃးၶႃႈ မႃးၶႃႈ ႁၼ်ႁဵတ်းဢေႃႈ။ မီးပုၼ်ႉ ၼႆႉ တီႈထႆႇၼႆႉၼေႃႈ။ ဢေႃႈ ၼႃႈမႃးတီႈၼေႃႈ။ မိူဝ်ႈလႂ်တီႈ ၽၢၼ်ႇဝႃႈ ယွမ်းမႃးတီႈထႆႇၼၼ်ႉၼႃႇ။ ဝႃႈယၢမ်းမႃးတီႈ ၵူၼ်းၵူၼ်း သွင်ၵူၼ်းယၢင်ႇလဵဝ်ၼႃႇ။ ပိူၼ်ႈဝႃႈၼၼ်ၼေႃႈ။ မႃးၶႃႈ မႃးၶႃႈ တီႈတူၵ်းႁူၺ်ႈၶႃႈ။ ႁဵတ်းသၢင်ႈဢႃႈ။ ဢၢႆႈ ယႃႇပေဝႃႈ။ တီႈပွင်မႃး တီႈပွင်ႁႃႉ။ ၸၼ်ဝႃႈၸၼ်။ ၵမ်းႁႃလႆႈၶိုၼ်ႈလွႆၵႂႃႇၼႆၶိုၼ်း ႁႃး။ သၢင်ႈ ယႃႇပေတူၺ်းၼႃႇ။ လဵဝ်ဢဝ်မႃးၵႂႃႇတီႈလႃႈ။ ၶႃႈ။ ပႆႇပိၵ်ႉၼေႃႈ။ ပႆႇပိၵ်ႉ။ ဢဝ်လူင်း လႆႈလႃႈ။ မႃးထႆႇၵေႃႈထႆႇတီႈၼၼ်ႈၼႃႇ။ တေႃႇပေႃးၶိုၼ်ႈလွႆၵႂႃႇပုၼ်ႉၼႆႉ ၼႃႇၶႃႈ ၵမ်းၼႆႉၶိုၼ်ႈၵႂႃႇၼႆၶိုၼ်း။ ႁဵတ်းတေႃႇႁႂ်ႈလူင်။ ႁႃး ဝႃႈ လႅင်ၸႃႉႁၢင်ႈ ၸၢင်ႈငွင်လႅင်လႄႈ။ ဢၼ်ၼႆႉၼႆႉ ဢဝ်လႄႈ။ ဢဝ်ဝႆႉၵွၼ်ႇ မႃးၵွၼ်ႇ။ ဢဝ်ၵွၼ်ႇ ဢဝ်ၼမ်ၼမ် ၼၵ်း။ ၼႆႉၶႃႈ ၼႆႉၶႃႈ မၼ်းၸႂ်ႈႁဵတ်းတူဝ်ႁႆး ပဵၼ်ႁဵတ်းသၢင်ႈ။ ၵမ်းၼႆႉယၢဝ်းၶႃႈ ၵမ်းၼႆႉယၢဝ်း။ တၢင်းၼႆႉမီး တၢင်းဢၼ်ႁႃမႃး တၢင်းၼႆႉ ၶိုၼ်ႈၵႂႃႇၼႆၼေႃႈ။ ၶိုၼ်ႈၼႃႇ ဢဝ်တီႈမႃးယွမ်းၼႃႇ ပႆႇၼႆႉ ၼွႆႉႁဵတ်းၸႃႉတီႈဝၼ်းၼၼ်ႉၼေႃႈ ၶိုၼ်း။ မႆႈၼႃႈ မႆႈၼႃႈ မႆႈၼႃႈလူင်းမႃး။ ၼႆႉ ၼၼ်ႉၼႆႉ ၼႆႉ ၼႆႉ ၼႆႉ။ ႁႃး ၼႆႉ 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 ၵေႃႈႁၼ်ႁွႆးပိူၼ်ႈၶုတ်းၶိုၼ်ႈမႃး ၵေႃႈၶိုၼ်ႈၵမ်းလဵဝ်။ ဢဝ် လူဝ်ႇသိပ်းႁၢႆ။ မႆႈၶႃႈ ႁဵတ်းသၢင်ႈတႄႉ လႆႈၼမ်ၼႃႇဝႃႈ ၵေႃႈႁႂ်ႈလႆႈပႆႁၼ်။ ဢူဝ်ႈ မၼ်းလႆႈသၢင်ႈလႄႈ။ တၢင်းၵေႃႈၵႂႃႇယၢမ်း။ ၵူၺ်းၶူၼ်ႁူဝ်တႃ။ တၢင်းၼၼ်ႉၼႃႇ ႁႃး ၵႂႃႇတူၺ်းယူႇ မီးဢႃႈ ၵႂႃႇတူၺ်းလႄႈ ၵႂႃႇတူၺ်းလႄႈ ပၼ်ၼႆႉ ဢိူဝ်ႈ ၶိုၼ်ႈၵႂႃႇပၼ်ၼႆႉ။ မႃးၶႃႈ မႃးၶႃႈ လီႁူၺ်ႈလီလွႆၸွမ်းၵၼ်။ ဢူၺ်း ႁိူဝ်ႉ။ ၵမ်းၵေႃႈ ႁၼ်ႁဵတ်းၸိူင်ႉ ၸင်ႇဝႃႈ ထႆႇၼႄၵၼ်ၶႃႈ ၶိုၼ်းၼေႃႈ။ ၼႆႉၶႃႈ ႁဵပ်ႇသၢင်ႈလႆႈလႄႈ ၼမ်ၼႃႇ တဵမ်သၢဝ်းၼိုင်ႈ။ ႁဵပ်ႇၵေႃႈ ႁႂ်ႈတၢၼ်ႇထၢၼ်ႇၶႃႈ ၸႂ်ႈဢွၵ်ႇၶႃႈ။ ႁဵပ်ႇၶူၼ်ႈ ႁဵပ်ႇၶူၼ်ႈ။ ၵမ်းပေႃးႁၼ်ႁဵပ်ႇ ၸင်ႇၵေႃႈထႆႇၼႄထႅင်ႈဢႃႈ။ ၶိုၼ်ႈလွႆထႅင်ႈၵွၼ်ႇ။ ၶိုၼ်ႈလွႆထႅင်ႈၵွၼ်ႇ။ ၶႃႈ မၼ်းမႃးၵိၼ်ၼမ်ႉၵွၼ်ႇ မႃးႁိုဝ်ၼႃႇ။ ၼႆႉၶႃႈ ႁဵပ်ႇသၢင်ႈလႆႈ ပိၵ်ႉၸႂ် တူၺ်းတူၺ်း။ မႃးဢဝ်ၶႃႈလႄႈ ၶႃႈလႄႈၵေႃႈ မႃးဢဝ်ၼႆႉ မီးၼႂ်းသၢင်ႈၼႆႉ။ ႁိူၺ်း ႁဵပ်ႇသၢင်ႈဢႃႈ။ ၶႅမ်ႉမႃးၼႆႉလႄႈ။ ဢူၺ်း ပီႈၸဝ်ႈ။ ၼႆႉၶႃႈ တၢင်းၶိုၼ်ႈၵႂႃႇၼိူဝ်လွႆ တၢင်းၵႂႃႇႁႃႁဵပ်ႇ။ ႁႄႇလူဝ်ႇ ၸၼ်ပႆႇၸႂ်။ ၼႆႉၶႃႈ ႁၼ်ယဝ်ႉ ႁဵပ်ႇႁွမ် သွင်လူင် ၼႆႉၶႃႈ။ ၶဝ်မႃးမိူဝ်ႈၵႆႈ ဢမ်ႇႁၼ်ဝႃႈ။ ၶဝ်မႃးတၢင်းတႂ်ႈၶႃႈတေႃႈ။ လႆႈသွင်ၵူႈ။ ၼႆႉ ဢဝ်ႁွႆးၶဝ်တဝ်ႇဢႃႈ ပေႃးလႅဝ်ၸိုင်။ တဝ်ႇၶိၼ်ၼေႃႈ။ တဝ်ႇႁၢႆႉၼေႃႈ။ တဝ်ႇႁၢႆႉၵေႃႈ တဝ်ႇၶိၼ်ၼေႃႈ။ ၵွင်ႈႁဵတ်းၶႂၢမ်းမႃးလႄႈ တိုၵ်ႉလႆႈသွင်လူင်။ ႁဵတ်းယင်။ တၢင်းဝၼ်းထွင်ႇဢႃႈ ႁၼ်လီ။ မႃးၵႆႉၵေႃႈ ၵႂႃႇၵမ်းမူတ်းၼႆႉ။ တႄႉ သွင်ၵူႈၵေႃႈ သင်ၵေႃႈ ဢမ်ႇၵႂႃႇတၢင်းၼၼ်ႉ ၶိုၼ်းၼမ်ႁၼ်။ လူင်ၵီႈ လူင်ပူၼ်ႉၼၼ်ႉ ပူၼ်ႉၵႂႃႇယဝ်ႉၼႆႉ။ ႁဵပ်းလႅင်ယူႇၼႆႉ မႃးၼႆႉ။ ၶိုၼ်ႈလွႆတိၵ်းတိၵ်းၶႃႈ၊ တေဝႃႈၵေႃႈ မႃးလဵၼ်ႈၼိူဝ်လွႆ။ ၼႆႉၵေႃႈ ပဵၼ်ႁွင်ႇမႃၼႃႇဝႃႈၼႆ၊ တူၺ်းမႃတိၵ်းတိၵ်းၼႆ။ ၼႆႉၶႃႈ ၼႆႉၶႃႈ ႁဵတ်းတူဝ်ႁွႆးလႅင်လၢႆလၢႆ။ ဢဝ်ႁႃႉ။ ၼႆႉ ၼႆႉႁႃႉ။ ဢၢႆႈသတ်း မိူဝ်ႈၵီႈ ၼႆႉ ဢဝ်လႄႈ ၼၼ်ႉ မီးပုၼ်ႈၼႃႇ ၵေႃႈဢဝ်။ ႁႃႉ။ ၼၼ်ႉ မီးၼၼ်ႉၶႃႈ။ ဢဝ်လႄႈ။ ၼႆႉ မႃးလႄႈၼႆႉ သွင်လူင်ၼႆႉ ၸႂ်ႈၼၼ်ႉ ၼႆႉ။ ၼႆႉ ႁဵတ်းလႅၼ်ႁႂ်ႈၵႂႃႇယဝ်ႉၼႆႉ ၸွင်ႇႁၼ် ႁၼ် ၼေႃႈ။ တိၼ်ၸႃႉယႂ်ႇၼႆႉ။ မႃးယႂ်ႇၼႆႉ။ တိၼ်ယႂ်ႇၼႃႇ။ ၼႆႉၶႃႈ မၼ်းပႆႇယႂ်ႇၶႃႈ ၸၢင်ႈတႄႉပဵၼ်ၸႃႉယႂ်ႇ။ ၵဵပ်းၵပ်းပႃ ပိူၼ်ႈဝႃႈ လဵၵ်ႉဢၼ်ၼႆႉ ၼုမ်ႇဢၼ်ၼႆႉဝႆႉ ပႃၵေႃႈ တူဝ်လဵၵ်ႉဢၼ်ၼုမ်ႇဢၼ်ၼႆႉဝႆႉ။ ၸွပ်ႇလႄႈသြႃႇ မီးသဵင်ယဝ်ႉ ႁဵပ်းလႅင်ဢႃႈ ၵေႃႈႁၼ်ၸႃႉယႂ်ႇ မၼ်းတေလိူမ်ႈဢွၵ်ႇဝႆႉၼႃႇ။ လႅင်းပႆႇၼမ် ၸူဝ်ႈၼၼ်ႉ ယႃႇႁဝ်းမႃးဢဝ်ဝၼ်းၼၼ်ႉၵေႃႈ ၸဝ်ႈပီႈၶေႃးဢမ်ႇႁၼ်ၼႃႇ။ ႁၼ်တႄႉၵေႃႈ ႁဵပ်ႈတူဝ်လၢႆလၢႆ မႃးဢွၵ်ႇၵၢင်တၢင်း လၵ်းမၼ်းပႆဢီႈသင် ဢဝ်လႄႈ ဢဝ်မႃး မႃး ဢဝ်ႁႂ်ႈလႅင်ၼႆႉ ၼၼ်ႉၼႃႇ လႅင် ဢွၵ်ႇမႃး ဢေႃႈ မႆႉၽၢင်ၼွႆႉၵေႃႈလႆႈလႅဝ်ဢႃႈ။ ဢွၵ်ႇမႃး ဢွၵ်ႇၵၢင်တၢင်းၼႆႉ ၶိုၵ်ႉထူၼ်ႈ မၼ်းၸွႆႈၵၼ်တၢင်းယႂ်ႇႁိုဝ်ၼေႃႈ။ ယူႇၼႂ်းတီႈၵေႃႈမွၵ်ႇၼေႃႈ။ ၼႆႉၶႃႈ ၶွင် မႃးၶႃႈ မႃးၶႃႈ။ ၶွင်ဢယွႆႇ ၶွင်ဢယွႆႇ။ ပၢမ်ႇ ဢဝ်မူတ်းၼႃႇ ၵႂႃႇမူႇၼႆႉၵေႃႈ ဢဝ်ဝႆႉ မူႇၼႆႉၵေႃႈ ၼမ်ထူၼ်ႈ ပိူၼ်ႈဝႃႈ ပေႃးၼင်ႈၼႆ ဢဝ်ဢမ်ႇဢွၵ်ႇထႅင်ႈ။ ဢဝ်ဢမ်ႇဢွၵ်ႇယဝ်ႉဢၢႆႈ။ ၼုၵ်ႉၸုၵ်းဢႃႈ။ ၼုၵ်ႉၸုၵ်းမႃး။ ပႃးၸိူဝ်ႉပႃးၶိူင်ႈၼႆႉ သူၼႆႉ။ ဢဝ်မွၵ်ႇယဝ်ႉမႃးၼႃႇဢၢႆႈ။ ၵေႃႈလႆႈၵိၼ်မႃးလႆႈၵေႃႈ ဢမ်ႇဝူၼ်ႉမႃးၽုၵ်ႇလူး။ ထႅင်ႈဢႃႈ။ ထႅင်ႈဢႃႈ။ ဢဝ်ၶႃႈ။ ဢဝ်ၶႃႈ။ မူတ်းယဝ်ႉၶႃႈ မူတ်းယဝ်ႉၶႃႈ။ ၼႆႉၶႃႈ လႆႈၵႃႈၼႆႉ။ ဢေႃႈ ၼႃႇ။ ဢၼ်ၼႆႉ ဢဝ်ပေႃး ဢဝ်တူၺ်းမႃး တူၺ်းလွင်ႈ မီးထႅင်ႈမႃး။ မီးထႅင်ႈဢႃႈ တူၺ်းၼႆႉ။ ပဵၼ်သၢႆၼေႃႈ ယင်း။ ပဵၼ်မူၼႆႉၼႃႇ။